ႁဵတ်းလႆႈၼိူဝ်မႂ်း ယွၼ်ႉပိူဝ်ႈၶဝ်ဢမ်ႇမီးတၢင်းႁူႉသင်။ လွင်ႈၸၢၼ်ႈၸင်း လွင်ႈသီႈၵေႉ လွင်ႈၸႂ်ၸပ်း လွင်ႈတၢင်းႁၵ်ႉၸိူဝ်းၼႆႉ ယွၼ်ႉပိူဝ်ႈဢမ်ႇႁူႉလႄႈ ၸင်ႇပဵၼ်မႃး။ ၵူၺ်းၵႃႈ တၢင်းႁၵ်ႉ တၢင်းမဵတ်ႉတႃႇ တၢင်းလီ တၢင်းပွင်ႇၸႂ် လႄႈ တၢင်းဢူၼ်ႈဢွၼ်ႇၼႆႉ မီးယူႇၼႂ်းတူဝ်ၵူၼ်းႁဝ်းၵူႈၵေႃႉ။ ဢင်ႇၵုလိမႃႇလႃႉ ပေႃးမီးၵူၼ်းမိူၵ်ႈလိူင်ႇယူႇၼိူဝ်ၼင်လိၼ်မိူင်းၼႆႉ ၵူၼ်းလီလီၼၼ်ႉၵေႃႈ တိုၼ်းတေမီးယူႇ။ ပေႃးမႂ်းဢဝ်တႃမဵတ်ႉတႃႇတူၺ်း မႂ်းၸင်ႇတေၸၢင်ႈႁၼ်လႆႈဢိူဝ်ႈ။ ၸဝ်ႈဢမ်ႇၸႂ်ႈၵူၼ်းထမ်ႇမတႃႇလူင်ၼႆ။ ႁဝ်းပဵၼ်ၵူၼ်းထမ်ႇမတႃႇဢၼ်တိုၼ်ႇယဝ်ႉ လႄႈ ႁဵတ်းၼႄလွင်ႈဢၼ်ႁဝ်းလႆႈတိုၼ်ႇၼႆႉ ဝႃႈၵူၼ်းၵူႈၵေႃႉတိုၼ်ႇလႆႈမိူၼ်ႁဝ်းယူႇ။ သဵၼ်ႈတၢင်းႁဝ်းၸဝ်ႈၼႆႉ လႅၵ်ႈလၢႆႈတၢင်းမိူၵ်ႈလိူင်ႇႁႂ်ႈပဵၼ်လွင်ႈဢမ်ႇၵူဝ် တႃႇတေပိၵ်ႉပႅတ်ႈတၢင်းၸၢၼ်ႈၸင်းၵၼ်ၼၼ်ႉလႆႈယူႇ။ ၸဝ်ႈၵေႃႈပႆၼိူဝ်သဵၼ်ႈတၢင်းမဵတ်ႉတႃႇၼႆႉလႆႈယူႇ ဢင်ႇၵုလိမႃႇလႃႉဢိူၺ်း။ ၼႆႉၸဝ်ႈပဵၼ်ပုတ်ႉထဢၼ်ဝႃႈႁႃႉၼႆႉတေႃႈ။ ၵူၼ်းၵေႃႉဢၼ်ဢွၼ်ဢဝ်ပိူၼ်ႈလႆႈဢွၵ်ႇပူၼ်ႉမူၼ်ႉလွတ်ႈဢၼ်ဝႃႈၼၼ်ႉ။ ၶႃႈႁဵတ်းၽိတ်းမႃးၼမ်ၼႃႇယဝ်ႉ။ ၶႃႈဢဝ်ၵူၼ်းတၢႆမႃးၵေႃႈၼမ်ၼႃႇယဝ်ႉ။ ၶႃႈၼႆႉတႄႉ ဢမ်ႇၸၢင်ႈၽႄႈဝူတ်ႈလႆႈယဝ်ႉၶႃႈယူဝ်ႉ။ ဢမ်ႇမီးဢီႈသင်ဢမ်ႇပဵၼ်ၵႂႃႇလႆႈ။ တူၵ်းလိုၼ်းၵေႃႈ ၶႅၼ်းသေဢမ်ႇႁဵတ်းဢိူဝ်ႈ။